ႁဝ်းၶႃႈ ဢွၼ်ၵၼ်ၾၢင်ႉ သီၶူဝ်းၼုင်ႈ ၽွင်းၶၢဝ်းပီမႂ်ႇတႆး။ မႂ်ႇသုင်ၼပ်ႉယမ်ထိုင် ပီႈၼွင်ႉၽူႈပၼ်ႁႅင်း ႁူင်းပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ တေႃႈလဵဝ်ၼႆႉ ဝၼ်းပီမႂ်ႇတႆးႁဝ်းၶႃႈၵေႃႈ ၸမ်မႃးလွႆးလွႆး ၸမ်မႃးႁႅင်းၼႃႇယဝ်ႉ ၼၼ်ႉၶႃႈၼေႃႈ။ ၵွပ်ႈၼႆ လုၵ်ႉတီႈႁူင်းပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈသေယဝ်ႉ ၶႃႈဢၢႆၾၼ်း ယွၼ်းတူၵ်းပၼ်ၾၢင်ႉထိုင် ပီႈၼွင်ႉႁဝ်းၶႃႈ ႁႂ်ႈဢွၼ်ၵၼ်ၾၢင်ႉ သီၶူဝ်းၼုင်ႈ မိူဝ်ႈၽွင်းႁဝ်းၶႃႈ ၵႂႃႇႁူမ်ႈၸွမ်း ၵၢၼ်တူင်ႉၼိုင် ၽိင်ႈပီမႂ်ႇတႆးႁဝ်းၼၼ်ႉ ၼၼ်ႉၶႃႈၼေႃႈ။ ၼင်ႇပီႈၼွင်ႉႁဝ်းၶႃႈ ၵူႈၵေႃႉႁူႉဝႆႉယဝ်ႉ ၶၢဝ်းယၢမ်းတေႃႈလဵဝ်ၼႆႉ ၼႂ်းမိူင်းထႆး ပဵၼ်ၶၢဝ်းယၢမ်း ဢၼ်ၶီငဝ်မွင်ၸႂ် ၼၼ်ႉၶႃႈ။ တၼ်းၼင်ႇ လူင်ပွင်ၸိုင်ႈထႆးၵေႃႈ ပိုၼ်ၽၢဝ်ႇဝႆႉဝႃႈ ႁႂ်ႈၵူၼ်းမိူင်းထႆး ၼုင်ႈသိူဝ်ႈၶူဝ်း ၸိူဝ်းဢၼ်သဝ်းဝဝ်းမွင် ၼႆၶႃႈၼေႃႈ၊ ယႃႇပေႁႂ်ႈၼုင်ႈသိူဝ်ႈၶူဝ်း ၸိူဝ်းဢၼ်လႆႈမၢပ်ႈႁိူဝ်း ၼႆၶႃႈ။ ဢၼ်ၼႆႉ ပိူဝ်ႈတႃႇၼႄလွင်ႈမွင်ၸႂ်ၸွမ်း ၵဵဝ်ႇၵပ်းလွင်ႈ ၸဝ်ႈမႄႈၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းထႆး လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ပႆႁိုင်သင်ၼႆၶႃႈၼေႃႈ။ ၶေႃႈပိုၼ်ၽၢဝ်ႇဢၼ်ၼႆႉၼႆႉ တေဢမ်ႇၵဵဝ်ႇတင်းၵူၼ်းၼွၵ်ႈမိူင်း မိူၼ်ၸိူင်ႉႁဝ်းၶႃႈသေတႃႉၵေႃႈယဝ်ႉၼႆ ႁဝ်းၶႃႈၸိူဝ်းဢၼ်မႃးပိုင်ႈဢိင်မိူင်းထႆးသေယဝ်ႉ ႁႃၵိၼ်လဵင်ႉတွင်ႉ ႁဝ်းၶႃႈၸိူဝ်းၼႆႉၼႆ ဢိင်လိူဝ်ငဝ်းလၢႆးၵူႈလွင်ႈလွင်ႈၼႆၵေႃႈ လႆႈၽႅဝ်မႃးၼႂ်းမိူင်းထႆးၶႃႈၼေႃႈ။ ႁဝ်းၶႃႈၵေႃႈ ၵိုင်ႇလီလႆႈ မေႃပိၼ်ႈဝၢႆႇၼပ်ႉထိုဝ်ၵၼ် တင်းၸဝ်ႈႁိူၼ်းၼၼ်ႉၶႃႈၼေႃႈ။ ပေႃးႁဝ်းမေႃပိၼ်ႈဝၢႆႇၼပ်ႉထိုဝ်ၵၼ်ၵူၺ်းၵွၼ်ႇၼႆ ၶႅၵ်ႇတင်းၸဝ်ႈႁိူၼ်းၼႆႉ ၸင်ႇၸၢင်ႈယူႇၸွမ်းၵၼ်လႆႈ ၵတ်းၵတ်းယဵၼ်ယဵၼ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ လုၵ်ႉတီႈႁူင်းပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈသေယဝ်ႉၼႆ ယွၼ်းပၼ်ၾၢင်ႉတူၵ်းထိုင်ပီႈၼွင်ႉႁဝ်း ၵဵဝ်ႇၵပ်းလွင်ႈ သီသိူဝ်ႈၶူဝ်း ဢၼ်ႁဝ်းတေၼုင်ႈ မိူဝ်ႈၽွင်းၶၢဝ်းပီမႂ်ႇတႆးၼၼ်ႉၼႆၶႃႈၼေႃႈ။ ပွႆးပီမႂ်ႇတႆးႁဝ်းၶႃႈ ၼႂ်းမိူင်းထႆးၼႆႉတႄႉၵေႃႈ တေဢမ်ႇပဵၼ်ယႂ်ႇပဵၼ်လူင်ၼႆသေတႃႉၵေႃႈယဝ်ႉ ႁဝ်းၶႃႈဢမ်ႇႁဵတ်းပွႆး ၵူၺ်းၵႃႈ ႁဝ်းၶႃႈႁဵတ်းၸွမ်း ၽိင်ႈထုင်းပီမႂ်ႇတႆးႁဝ်းၼၼ်ႉ ၽိင်ႈၵေႃႇၸဵင်တႆးႁဝ်းၼၼ်ႉၼႆၶႃႈၼေႃႈ။ ၵၢၼ်တူင်ႉၼိုင် ၵဵဝ်ႇၵပ်းလွင်ႈၽိင်ႈထုင်းတႄႉၵေႃႈ တေမီးယူႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ မိူဝ်ႈၽွင်းၵႂႃႇႁူမ်ႈၼၼ်ႉၼႆ ႁႂ်ႈႁဝ်းၶႃႈဢွၼ်ၵၼ်ၾၢင်ႉသီသိူဝ်ႈၶူဝ်းၼႆၶႃႈ။ သီဢၼ်ႁဝ်းၶႃႈဢမ်ႇၵိုင်ႇၼုင်ႈတႄႉၵေႃႈၼႆ ပဵၼ်သီဢၼ်ႁိူဝ်ႈၼႆၼၼ်ႉၶႃႈၼေႃႈ၊ သီဢၼ်ၼႄလွင်ႈမူၼ်ႈသိူဝ်းၼႆၼၼ်ႉၶႃႈ။ ႁဝ်းၶႃႈဢွၼ်ၵၼ်မႃးတူၺ်းတူဝ်ယၢင်ႇဢွၼ်တၢင်းၶႃႈၼေႃႈ။ မိူၼ်ၸိူင်ႉၼင်ႇ သိူဝ်ႈၼႂ်းၶႅပ်းႁၢင်ႈၼႆႉၼႆ သီမၼ်းႁိူဝ်ႈပူၼ်ႉတီႈၵႂႃႇ မၼ်းၼႄလွင်ႈမူၼ်ႈသိူဝ်းၼႆၶႃႈ။ သမ်ႉထႅင်ႈၸုမ်ႇၼိုင်ႈၵေႃႈၼႆ ႁဝ်းၶႃႈဢွၼ်ၵၼ်မႃးတူၺ်းၸွမ်းၵေႃႈ သီဢၼ်ၼႆႉၵေႃႈ မၼ်းၵေႃႈႁိူဝ်ႈၼႃႇၼႆၶႃႈၼေႃႈ။ ႁဝ်းမႃးတူၺ်းထႅင်ႈၽိုၼ်ၶႃႈ။ ဢၼ်ၼႆႉၵေႃႈ မၼ်းၵေႃႈႁိူဝ်ႈပူၼ်ႉတီႈၵႂႃႇၼႆၶႃႈ။ ပီႈၼွင်ႉႁဝ်းၵေႃႈ ၸၢမ်းမူၼ်ႉတူၺ်းၼၼ်ႉၶႃႈၼေႃႈ။ မိူဝ်ႈႁဝ်းၶႃႈပႆႇၼုင်ႈၼၼ်ႉၼႆ ႁဝ်းၶႃႈၵေႃႈတူၺ်းၸွမ်းဝႃႈ သီဢၼ်ၵဝ်ၼုင်ႈၼႆႉ မၼ်းႁိူဝ်ႈၵႂႃႇပူၼ်ႉတီႈႁိုဝ်ၼႆ ႁဝ်းၶႃႈၵေႃႈ လူဝ်ႇလႆႈဝႄႈသီၸိူင်ႉၼင်ႇၼၼ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉႁဝ်းၵေႃႈ ၶိုၼ်းမႄးတူၺ်း ၵေႃႈၶိုၼ်းမႄးတႅပ်းတတ်းဢဝ်။ ၶႃႈၵေႃႈ တေဢမ်ႇၼႄသီတင်းမူတ်းမူတ်းဢဝ်ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၼမ်ပူၼ်ႉတီႈၼႃႇ။ ပီႈၼွင်ႉႁဝ်းၵေႃႈ တူၺ်းတူၺ်းႁေ သင်ၸိူဝ်ႉဝႃႈ သီႁိူဝ်ႈပူၼ်ႉတီႈၵႂႃႇၼႆၵေႃႈ ယႃႇပေၼုင်ႈၼႆၶႃႈၼေႃႈ။ သီဢၼ်ႁဝ်းၶႃႈသမ်ႉၸၢင်ႈၼုင်ႈလူး သမ်ႉပဵၼ်သီသင်ၽွင်ႈၼႆ ဢၼ်ၼႆႉ ႁူင်းပွႆႇသဵင် မႅပ်ႉရေႇတီႇဢူဝ်ႇႁဝ်းၶႃႈၵေႃႈၼႆ လႆႈၵဵပ်းဝႆႉၶႃႈၼေႃႈ သီ 25 သီၼႆႉၶႃႈၼႃႇ။ ၼႂ်းသီ 25 သီၼႆႉ မၼ်းပဵၼ်သီဢၼ်လွတ်ႈၽေးလိူဝ်သေပိူၼ်ႈဢဝ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းမီးၶူဝ်းတႆး ဢၼ်ပဵၼ်သီၸိူဝ်းၼႆႉၼႆၵေႃႈ ပီႈၼွင်ႉႁဝ်းၵေႃႈ ၼုင်ႈႁေ ၵႂႃႇႁူမ်ႈၸွမ်းၵၢၼ်တူင်ႉၼိုင် ၽိင်ႈထုင်းတႆးႁဝ်းလႆႈၼႆၶႃႈ။ ႁဝ်းၶႃႈမႃးတူၺ်းတႄႉၵေႃႈ မၼ်းၵေႃႈတေပဵၼ်လၢႆလၢႆသီ မိူၼ်ၸိူင်ႉၼင်ႇ သီလမ်ၵေႃႈပႃးၼၼ်ႉၶႃႈၼေႃႈ။ သမ်ႉမိူၼ်ၸိူင်ႉၼင်ႇ သီသူမ်ႈၸၢင်ၸိူင်ႉၼၼ်ၵေႃႈပႃး ႁေယဝ်ႉၵေႃႈ တေမီးသီၶဵဝ် ဢၼ်ပဵၼ်ၶဵဝ်ၸၢင်ၸၢင်ၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၼုင်ႈလႆႈၼႆၶႃႈ။ ႁေယဝ်ႉၵေႃႈ သမ်ႉသီသူမ်ႈပၢင်ႇၸိူင်ႉၼၼ်ၵေႃႈ ၼုင်ႈလႆႈၶႃႈၼေႃႈ။ ႁေယဝ်ႉၵေႃႈ သီလိူင်ၸၢင်ၸိူင်ႉၼၼ်ၵေႃႈ ၼုင်ႈလႆႈၼႆၶႃႈၼေႃႈ။ ပီႈၼွင်ႉႁဝ်းၵေႃႈ တူၺ်းၸွမ်းၼႂ်းၼႆႉၵေႃႈ ၼုင်ႈၵႂႃႇၵေႃႈလႆႈၼႆၶႃႈ။ လိူဝ်သေၼၼ်ႉၵေႃႈၼႆ သီၶၢဝ်ၵေႃႈ ၼုင်ႈလႆႈယူႇၶႃႈ။ ယဝ်ႉထႅင်ႈသမ်ႉ ၶဵၼ်းႁူဝ်တႆးႁဝ်းၸိူဝ်းၼႆႉၼႆ မၢင်ပွၵ်ႈမႃး ႁဝ်းတေမီးသီၶွင်ႇၸိူဝ်းၼႆႉၵေႃႈ တေပဵၼ်လႆႈၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ သီၶွင်ႇၵေႃႈ ႁဝ်းၶႃႈၵေႃႈ လူဝ်ႇလႆႈဝႄႈဝႆႉ။ တႅၼ်းတၢင်တေၸႂ်ႉၶဵၼ်းႁူဝ်သီၶွင်ႇၼၼ်ႉၼႆ ႁဝ်းၶႃႈၵေႃႈ ၸႂ်ႉသီၶၢဝ်ၵေႃႈလႆႈၼႆၶႃႈၼေႃႈ။ ဢၼ်လီတီႈသုတ်းတႄႉၵေႃႈ မိူဝ်ႈၽွင်းႁဝ်းၵႂႃႇႁူမ်ႈၸွမ်းၵၢၼ်တူင်ႉၼိုင် ၽိင်ႈပီမႂ်ႇတႆးႁဝ်းၼၼ်ႉၼႆ ႁဝ်းၶႃႈသႂ်ႇပႃး မိတ်ႈမၢႆသီလမ် ဢၼ်ၶႃႈၼႄဝႆႉတီႈၼႆႈ။ ဢၼ်ၼႆႉၼႆႉ ႁဝ်းၶႃႈၸၢင်ႈသႂ်ႇတီႈႁူဝ်ၶႅၼ်ႁဝ်းၶႃႈလႄႈသင် ၸၢင်ႈသႂ်ႇတီႈၼႃႈသိူဝ်ႈႁဝ်းၶႃႈလႄႈသင်ၼႆ ဢၼ်ၼႆႉၵေႃႈ ၸၢင်ႈႁဵတ်းလႆႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁႂ်ႈပေႃးပဵၼ်လွင်ႈၼပ်ႉထိုဝ်တေႃႇၸဝ်ႈႁိူၼ်းလႄႈသင် ၽိင်ႈထုင်းပီမႂ်ႇတႆးႁဝ်းၵေႃႈ ၵွပ်ႈပိူဝ်ႈဝႃႈမၼ်းပဵၼ်ၽိင်ႈၶိူဝ်းႁဝ်းလႄႈ ႁဝ်းၶႃႈၵေႃႈလူဝ်ႇႁဵတ်းၸွမ်းၼၼ်ႉၶႃႈၼေႃႈ။ လူၺ်ႈတင်းမီးပႃးလွင်ႈၼပ်ႉထိုဝ်ၸဝ်ႈႁိူၼ်းသေလႄႈၼႆ ႁဝ်းၶႃႈၵေႃႈၸၢင်ႈႁဵတ်းလႆႈလွင်ႈတူင်ႉၼိုင်ၽိင်ႈထုင်းႁဝ်းၶႃႈလႆႈယူႇၼႆၶႃႈၼေႃႈ။ ၵွပ်ႈၼႆလႄႈ ႁႂ်ႈဢွၼ်ၵၼ်ၾၢင်ႉသီၶူဝ်းၼုင်ႈ ၽွင်းၶၢဝ်းပီမႂ်ႇတႆးႁဝ်းသေၵမ်းၶႃႈ။ တႃႇႁႂ်ႈပီႈၼွင်ႉတႆးႁဝ်းၶႃႈ တၢင်ႇၵေႃႉတၢင်ႇၵူၼ်း ပေႃးတေႁူႉၸွမ်းၼၼ်ႉၼႆ ပီႈၼွင်ႉႁဝ်းၶႃႈ ၶႅၼ်းတေႃႈၸွႆႈပိုၼ်ၽႄႈ ၸွႆႈလၢႆႉ ၸွႆႈသျႄးပၼ်သေၵမ်းၶႃႈၼေႃႈ။ ၾႃႉလီပီမႂ်ႇ ႁႂ်ႈၶိုၼ်ႈယႂ်ႇတိူဝ်းတွၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁဝ်းၶႃႈၵွႆႈၶိုၼ်းထူပ်းၵၼ်ထႅင်ႈ ၼႂ်းငဝ်းႁၢင်ႈသဵင်ဢၼ်တေမႃးၼႆႉၶႃႈ။ မႂ်ႇသုင်ၶႃႈ။